မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ် ႁွႆးတိၼ်သိူဝ်လူင်ထႅင်ႈယဝ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပီႈၼွင်ႉၵူၼ်းမိူင်းထႆး ၵဵပ်းႁွမ်တွမ်ၸူႉ ငိုၼ်းတွင်းၽတ်းၽဵင်ႇ မီးၵႃႈႁိုဝ်။ ၵမ်းႁဝ်းၶႃႈ မႃးထွမ်ႇတူၺ်းၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ပေႃႈလဵင်ႉမႄႈလဵင်ႉ မိူဝ်းဢႅဝ်ႇလႄႇႁိူၼ်းၼၢင်းမႄႈဝၢၼ်ႈ ၽိူဝ်ႇဝႃႈမိူဝ်းႁၼ်ယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် ၵွပ်ႈပိူဝ်ႈဝႃႈ ႁိူၼ်းၼၼ်ႉ ၵႂၢင်ႈယႂ်ႇလူင်တႄႉ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းပၢႆ ၽူႈမီးပုၼ်ႈၽွၼ်းၾၢႆႇပႃႇမႆႉ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ် တီႈဝၢၼ်ႈႁူၺ်ႈမႄႈႁွႆ ၼႂ်းဢိူင်ႇဝၢၼ်ႈလူင် ၸႄႈဝဵင်းၸွမ်တွင်း ဢၼ်တိတ်းၸပ်းၵၼ်တင်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇၼၼ်ႉၼႆဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ႁွႆးတိၼ်သိူဝ်လူင်တႄႉ ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈၼၼ်ႉၵေႃႈ ဢွၼ်ၵၼ်ၵူဝ်ႁႄ ဢမ်ႇႁတ်းပွႆႇဝူဝ်းၵႂႃႇလဵင်ႉၸွမ်းၼႂ်းပႃႇထိူၼ်ႇ လႄႈ ဢမ်ႇႁတ်းၵႂႃႇၼႂ်းပႃႇၼႂ်းထိူၼ်ႇ ပိူဝ်ႈတႃႇၵႂႃႇႁႃတၢင်းၵိၼ်တၢင်းယမ်ႉ ၼေႃႇဝႃႇ မၢၵ်ႇမႆႉ မၢၵ်ႇတွင်ႇဝႃႇ သင်ဝႃႇ ၸိူင်ႉၼႆၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈဝႃႈ ၽတ်းၽဵင်ႇယဝ်ႉ ပီႈၼွင်ႉၵူၼ်းထႆး ပိူၼ်ႈၵဵပ်းႁွမ်တွမ်ၸူႉငိုၼ်းတွင်း လႆႈမွၵ်ႈၵႃႈႁိုဝ်ၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၼႆႉ ယူႇတီႈယေးငိုၼ်းၸၢတ်ႈၸိုင်ႈမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ႁူဝ်ပၢၵ်ႇလႂ် 91.5% ၶႃႈၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵဵပ်းငိုၼ်းယူႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ႁူဝ်ပၢၵ်ႇလႂ် 77.3 ၼႆႉတႄႉၵေႃႈၼႆ ယင်းမီးငိုၼ်းဢွမ်ငိုၼ်းၵဵပ်း ပိူဝ်ႈတႃႇၸႂ်ႉတိုဝ်းငဝ်းလၢႆးၶိုၵ်ႉၶၵ်ႉၼႆႉ ဢမ်ႇထိုင် 6 လိူၼ်ၼႆၶႃႈ။ လႄႈ ႁူဝ်ပၢၵ်ႇလႂ် 86% ၼႆႉသမ်ႉၼႆ ယင်းဢမ်ႇပႆႇလႆႈဝၢင်းၽႅၼ် ပိူဝ်ႈတႃႇၸႂ်ႉတိုဝ်း မိူဝ်ႈၽွင်းထဝ်ႈၼေႃႈ မိူဝ်ႈၽွင်းတီႈဢႃႇယုယႂ်ႇယဝ်ႉ ဢမ်ႇၼၼ်ၵေႃႈ ဝၢႆးလင်သေ ဢဝ်ပဵၼ်သဵၼ်ႇဝႆႉယဝ်ႉၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ဢမ်ႇၸၢင်ႈႁဵတ်းၸွမ်းလႆႈ ၼင်ႇၽႅၼ်ၵၢၼ်ဢၼ်တမ်းဝၢင်းဝႆႉၼႆၶႃႈ။ လွင်ႈၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ လၢႆလၢႆၵေႃႉၼႆႉ ယင်းဢမ်ႇပႆႇၸၢင်ႈၵဵပ်းႁွမ်တွမ်ၸူႉငိုၼ်းတွင်းလႆႈ ၸွမ်းၼင်ႇဢၼ်ၸဝ်ႈၵဝ်ႇဝၢင်းၽႅၼ် ၶႂ်ႈၵဵပ်းႁွမ်တွမ်ၸူႉငိုၼ်းတွင်းဝႆႉ တႃႇၸႂ်ႉတိုဝ်းမိူဝ်းၼႃႈၶၢဝ်းယၢဝ်းၼၼ်ႉၼႆၶႃႈဢေႃႈ။ ပွင်ႇဝႃႈ ႁူဝ်ပၢၵ်ႇလႂ် 77.3 ဢမ်ႇမီးငိုၼ်းၵဵပ်းတႃႇၸႂ်ႉတိုဝ်းငဝ်းလၢႆးၶိုၵ်ႉၶၵ်ႉ 6 လိူၼ်ၼႆၵေႃႈ ပွင်ႇဝႃႈ ငိုၼ်းၵဵပ်းၼႆႉတႄႉၵေႃႈမီးယူႇ ၵူၺ်းၵႃႈဝႃႈ သင်ဝႃႈၺႃးငဝ်းလၢႆးၶိုၵ်ႉၶၵ်ႉ ဢမ်ႇမီးၵၢၼ်မီးငၢၼ်းႁဵတ်းႁႃႉၼႆ ငိုၼ်းဢၼ်မီးဝႆႉၼၼ်ႉၼႆ မၼ်းဢမ်ႇၸၢင်ႈၸႂ်ႉတိုဝ်းလႆႈထိုင် 6 လိူၼ် ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉၼၼ်ယဝ်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၶွင်ပၢၼ်ႇယေးငိုၼ်းၼႆၶႃႈ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ပိုတ်ႇပၢၼ်ႇသေၵေႃႈ ၸႂ်ႉၸၢႆႇငိုၼ်းပိုၼ်ႉထၢၼ်ၸိူင်ႉၼႆတႄႉၵေႃႈ တေလႆႈဝႃႈ ၽိူမ်ႉၶိုၼ်ႈမႃးၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁပ်ႉငိုၼ်းလိူၼ်ၶဝ်ႈမႃးတီႈၼႂ်းပၢၼ်ႇသေ ပေႃးယဝ်ႉၵေႃႈ ဢူၼ်းၸၢႆႇ တၢင်းၵိၼ်တၢင်းယမ်ႉႁႃႉ ၶိူင်ႈၸႂ်ႉၶူဝ်းတိုဝ်းႁႃႉ သင်ႁႃႉ လႄႈၸိူင်ႉၼႆတႄႉၵေႃႈ တေလႆႈဝႃႈမီးလႄႈ တိူဝ်းၼမ်မႃး။ ၵူၺ်းၵႃႈဝႃႈ ၼႂ်းတွၼ်ႈတီႈဢၼ်ၸႂ်ႉတိုဝ်းပတ်ႉၶရေႇတိတ်ႉဝႃႈ ဝႆႉႁပ်ႉႁွင်းပၵ်းၵၢၼ်ဝႃႈ လူင်းတိုၼ်းဝႃႈ သင်ဝႃႈၸိူင်ႉၼႆတႄႉၵေႃႈ ယင်းတိုၵ်ႉသွၼ်ႇဝႃႈ ဢေႇယူႇၼႆၵေႃႈ ဝႃႈလႆႈၼႆၶႃႈ။ ၵွပ်ႈပိူဝ်ႈဝႃႈ တီႈပၢၼ်ႇယေးငိုၼ်းၼႆႉ လိူဝ်သေဝႃႈ ႁဝ်းၶႃႈၵႂႃႇၽၢၵ်ႇငိုၼ်းဝႃႈ သင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ ႁဝ်းၶႃႈယင်းၸၢင်ႈၸႂ်ႉတိုဝ်းပႃးပတ်ႉၶရေႇတိတ်ႉဝႃႈ သိုဝ်ႉပၵ်းၵၼ် ႁၢင်ႈႁဵတ်းၸိူင်ႉၼႆ လႆႈပႃးထႅင်ႈလူးၵွၼ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ ၶႃႈ။ ငိုၼ်းဢွမ် ပိူဝ်ႈတႃႇၸႂ်ႉတိုဝ်းငဝ်းလၢႆးၶိုၵ်ႉၶၵ်ႉ ဢၼ်ဝႃႈၼႆႉ လမ်ႇလွင်ႈလႄႈ ပဵၼ်ပိုၼ်ႉထၢၼ် တွၼ်ႈတႃႇ ၽဝၸၢတ်ႈပၢၼ်ၵူၼ်းယဝ်ႉၼႆၶႃႈဢေႃႈ။ သင်ဝႃႈႁဝ်းၶႃႈ တႄႇဢွမ်တင်ႈတႄႇမိူဝ်ႈၼႆႉတႄႉၵေႃႈ မၼ်းၵေႃႈၸၢင်ႈမီးလွင်ႈငၢႆႈလူမ် တွၼ်ႈတႃႇႁဝ်းၶႃႈ ၸၢင်ႈႁပ်ႉမိုဝ်း လွင်ႈတီႈဢၼ်ဢမ်ႇထၢင်ႇသေ ပဵၼ်မႃးၼႂ်းဢၼႃႇၵၢတ်ႈမိူဝ်းၼႃႈ ၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵူႈမိူဝ်ႈၵူႈဝၼ်းၼႆႉတႄႉၵေႃႈ မီးၵၢၼ်မီးငၢၼ်းႁဵတ်းယူႇ ၵေႃႈမီးငိုၼ်းၶဝ်ႈယူႇၵူႈလိူၼ် ႁဝ်းၵေႃႈမီးငိုၼ်းၸၢႆႇၵႃႈႁွင်ႈ ၵႃႈၼမ်ႉၵႃႈၾႆးဝႃႈ သင်ဝႃႈႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပေႃးဝႃႈဝၼ်းတႃႇမိူဝ်းၼႃႈမႃး ၵၢၼ်ငၢၼ်းဢမ်ႇမီးယဝ်ႉ ဢမ်ႇမီးၵၢၼ်ငၢၼ်းႁဵတ်း ငိုၼ်းၵေႃႈဢမ်ႇၶဝ်ႈၼႆ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၵဵပ်းဝႆႉၼႆၵေႃႈ မၼ်းၵေႃႈယၢပ်ႇၽိုတ်ႇယဝ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇမီးငိုၼ်းၸၢႆႇၵႃႈႁွင်ႈၵေႃႈ တႃႇတေသိုပ်ႇယူႇၵႂႃႇၵေႃႈ မၼ်းၵေႃႈႁမ်ႉယၢပ်ႇၼၼ်ႉၼႃႇၼႆ။ ၵူၺ်းၼႃႇ သင်ဝႃႈႁဝ်းၶႃႈၸတ်းၵၢၼ်ငိုၼ်းတွင်းႁႅဝ်ၵေႃႈ တႄႇၵဵပ်းၵႂႃႇၵမ်းဢိတ်းၵမ်းဢွတ်း မီးငိုၼ်းၵဵပ်းဝႆႉၼႆၵေႃႈ ပဵၼ်လွင်ႈဢုၼ်ႇၸႂ် ပေႃးတွၼ်ႈတွၼ်ႈၼိုင်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပေႃႈလဵင်ႉမႄႈလဵင်ႉၶႃႈ မိူဝ်းဢႅဝ်ႇလႄႇႁိူၼ်းၼၢင်းမႄႈဝၢၼ်ႈဝႃႈ ၽိူဝ်ႇဝႃႈမိူဝ်းထိုင်ယဝ်ႉၵေႃႈ တူၵ်းဢူၵ်းတူၵ်းၸႂ်ပေႉၸႂ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၽွင်း တီႈဢၼ်မၼ်းပဵၼ်ၶိင်ႇၶၢဝ်း ၸွမ်းၼင်ႇၾိင်ႈထုင်း ၼႂ်းပိုၼ်ႉတီႈမီးၼၼ်ႉၶႃႈၼႃႇၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း မႄႈလဵင်ႉ ပေႃႈလဵင်ႉၼႆၶႃႈလႄႈၼေႃႈ ၶဝ်ၼႆႉယူႇတီႈႁႃႇၼွႆႉ မိူင်းဝႅတ်ႉၼၢမ်းၼႆၶႃႈ။ ၶဝ်ၼႆႉၵေႃႈ လႆႈဢဝ်တိုဝ်ႉတၢင်းဝၼ်းလိုဝ်ႈဝၼ်းယင်ႉ ၶိင်ႇၶၢဝ်းယၢမ်းတၼ်းၶဝ်ၼၼ်ႉသေ မိူဝ်းဢႅဝ်ႇလႄႇ မိူဝ်းၸႂ်းႁိူၼ်း မႄႈဝၢၼ်ႈ မႄႈဝၢၼ်ႈၶဝ်ၼႆႉၵေႃႈ ယူႇၸွမ်းၶဝ်မႃးၼႆႉ ၶၢဝ်းတၢင်းႁိုင် တေလႆႈဝႃႈပဵၼ် 10 ပီယဝ်ႉၼၼ်ႉၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ၶဝ်ၵေႃႈဢမ်ႇတွၼ်ႉမိူဝ်းဢႅဝ်ႇမိူဝ်းလႄႇႁိူၼ်းမႄႈဝၢၼ်ႈၶဝ်သေပွၵ်ႈၼႆၶႃႈ။ ဢၼ်ၶဝ်မိူဝ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ပွၵ်ႈႁႅၵ်ႈၵေႃႈဝႃႈလႆႈ ၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈမိူဝ်းထိုင်တီႈႁိူၼ်းၼၢင်းမႄႈဝၢၼ်ႈယဝ်ႉၼႆၵေႃႈ ၶဝ်ၵေႃႈတူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ မႄႈဝၢၼ်ႈၶဝ်ၼႆႉၶႃႈၼႃႇ ၶႃသွင်ၵေႃႉၽူဝ်မေးၼႆၵေႃႈ ၸၢင်ႈတင်ႈတႄႇမိူဝ်ႈၶဝ်တႄႇမေးလုၵ်ႈၵေႃႉႁႅၵ်ႈ လႄႈ ဢၼ်မႄႈဝၢၼ်ႈၼႆႉၵေႃႈ ႁဵတ်းၵၢၼ်ယူႇၸွမ်းၶဝ်ၼႆႉ ႁိုင်ၼႃႇၶႃႈဝႃႈၼေႃႈ။ ၶၢဝ်းတၢင်းၵေႃႈ သမ်ႉပေႃးပဵၼ် 10 ပီၼႆၶႃႈ။ ၶဝ်ၵေႃႈလႆႈငိုၼ်းလိူၼ် ၼိုင်ႈလိူၼ်ၼႆႉၵေႃႈ 6 ထိုင် 7 လၢၼ်ႉတွင်းတေႃႇလိူၼ်။ ဢၼ်ၼႆႉပဵၼ်ငိုၼ်းဝႅတ်ႉၼၢမ်းၶႃႈ။ ပေႃးဝႃႈငိုၼ်းထႆးၼႆႉၵေႃႈ တေတူၵ်းယူႇ 7000 တေႃႇထိုင် 8000 ဝၢတ်ႇ ၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈႁဵတ်းၵၢၼ်ႁဵတ်းငၢၼ်းယူႇၼၼ်ႉၼႆ မႄႈဝၢၼ်ႈပိူၼ်ႈၵေႃႈ ပဵၼ်ၵူၼ်းတီႈတင်ႈၸႂ်တင်ႈၶေႃး သႂ်ႇဢဵၼ်သႂ်ႇႁႅင်း ႁႅဝ်ၵေႃႈ လုမ်းလႃးႁႄႉလွင်ႈမူတ်းသႂ်ႁိူၼ်း လီတႄႉတႄႉ။ လိူဝ်သေၼၼ်ႉၵေႃႈ လုမ်းလႃးတူၺ်းထိုင်လုၵ်ႈလၢင်း ပေႃႈလဵင်ႉမႄႈလဵင်ႉ လႆႈလီၼႃႇၼေႃႈ မိူၼ်ၼင်ႇပဵၼ်လၢၼ်တႄႉတႄႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လုၵ်ႈလၢင်းၶဝ် တင်းသီႇၵေႃႉၼႆႉၵေႃႈ ဢွၼ်ၵၼ် ၸမ်ၸႂ်မႄႈဝၢၼ်ႈၼႆႉ မိူၼ်ၼင်ႇဝႃႈပဵၼ်ၵူၼ်းႁိူၼ်းလဵဝ်ၵၼ် ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆၶႃႈဢေႃႈ။ ပႄႉသမ်ႉဝႃႈ တေႁူႉၸၵ်းၵၼ်မႃးႁိုင် ဝႃႈၼႆသေတႃႉၵေႃႈ ဢမ်ႇတွၼ်ႉမိူဝ်းဢႅဝ်ႇလႄႇတီႈႁိူၼ်းၼၢင်းမႄႈဝၢၼ်ႈသေပွၵ်ႈၼၼ်ႉၶႃႈၼႃႇ။ ၽိူဝ်ႇဝႃႈႁွတ်ႈထိုင်မႃးၶိင်ႇၶၢဝ်းယၢမ်း တေလႆႈဝႃႈပီမႂ်ႇၶႃႈၵႃႈၼေႃႈ တီႈမိူင်းဝႅတ်ႉၼၢမ်းၼႆႉ ပိူၼ်ႈၵေႃႈမိူဝ်းဢႅဝ်ႇမိူဝ်းလႄႇ ၵေႃႈၽိူဝ်ႇဝႃႈမိူဝ်းႁၼ်ယဝ်ႉၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၼႃႇ။ ၵွပ်ႈပိူဝ်ႈဝႃႈ ႁိူၼ်းမႄႈဝၢၼ်ႈၼၼ်ႉ ၵႂၢင်ႈယႂ်ႇ ႁၢင်ႈလီႁၢင်ႈငၢမ်း လူင်ဝႆႉၶႅမ်ႉလႅပ်ႈ ၶူဝ်းၶွင်ၼႆႉၵေႃႈ ၸတ်းဝႆႉပဵၼ်တီႈပဵၼ်တၢင်း ႁဵတ်းၼႆလူင်ဝႆႉၼၼ်ႉၶႃႈၼႃႇၼေႃႈ။ မီးလွင်ႈငၢႆႈလူမ် လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၼၢင်းမႄႈဝၢၼ်ႈၼႆႉ ၶဝ်ၵေႃႈယူႇတီႈႁိူၼ်းလင်ၼႆႉ ႁင်းၵူၺ်းၵေႃႉလဵဝ်ၼေႃႈ။ မီးလုၵ်ႈၸၢႆးသွင်ၵေႃႉၼႆဝႃႈ ၵေႃႉၼိုင်ႈၼႆႉ တႄႇၼႃႈႁေႃတေႃႇႁိူၼ်း ႁႅဝ်ၵေႃႈ ၵႂႃႇယူႇႁင်းၵူၺ်းၵေႃႉလဵဝ် ထႅင်ႈတီႈၼိုင်ႈ ထႅင်ႈၵေႃႉၼိုင်ႈသမ်ႉ ၵႂႃႇႁဵတ်းၵၢၼ်တီႈၼွၵ်ႈမိူင်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈၸိူင်ႉၼႆလႄႈၼႆ မၼ်းၼၢင်းၼႆႉၵေႃႈ ၸင်ႇလႆႈမႃးႁဵတ်းၵၢၼ်မႄႈဝၢၼ်ႈတီႈႁိူၼ်းၶဝ် ႁႅဝ်ၵေႃႈ လုမ်းလႃးလုၵ်ႈလၢင်း ပေႃႈလဵင်ႉမႄႈလဵင်ႉ ၼင်ႇၶႅမ်ႉ မိူၼ်ၼင်ႇလၢၼ်တႄႉတႄႉ ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၶႃႈႁဝ်းတႄႉၵေႃႈ ႁၼ်ၶၢဝ်ႇငၢဝ်းဢၼ်ၼႆႉၶႃႈၵေႃႈ ယုမ်ႉၸွမ်းၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈႁဵတ်းၵၢၼ်မႄႈဝၢၼ်ႈ ႁဵတ်းၵၢၼ်ႁၢင်ႈႁႃႉၼႆၼႆႉ ပေႃးဝႃႈသိုဝ်ႈသိုဝ်ႈၵေႃႈ ယႃႇပေလႃႈလီႈၵႂႃႇထၢင်ႇလဵၵ်ႉပိူၼ်ႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉ ပိူၼ်ႈမီးႁိူၼ်းမီးယေး မီးငိုၼ်းမီးတွင်းမီးႁၢင်ႈၶႃႈၼႃႇ ၵူၺ်းၵႃႈဝႃႈ ယူႇႁိူၼ်းႁင်းၵူၺ်းၵေႃႈ မၼ်းငဝ်ၼႃႇၼႆသေလႄႈ ဢမ်ႇၶႂ်ႈယူႇၼၼ်ႉၼႃႇၼေႃႈ။ ၶႂ်ႈႁဵတ်းၵၢၼ်ၸိၵ်းၸိၵ်းၸွၵ်းၶွၵ်ႈၶႄလႄႈ ၶဝ်ၵေႃႈ ၵႂႃႇႁဵတ်းၵၢၼ်ပိူၼ်ႈႁႃႉသင်ႁႃႉ ႁဵတ်းၸိူင်ႉၼႆ မၼ်းၵေႃႈသမ်ႉမီးႁဵတ်းၼႆၼၼ်ႉၼႃႇၼႃႇ။ ႁႄႉလႄႈ ဢမ်ႇဝႃႈတေႁဵတ်းၵၢၼ်ဢီႈသင်ၵေႃႈယဝ်ႉၼႆ မၼ်းၵိုင်ႇလီၸႅၵ်ႇၽႄၶႃႈၼေႃႈ။ ဢမ်ႇၵိုင်ႇလီၸႅၵ်ႇၽႄဝႃႈ သူႁဵတ်းၵၢၼ်ဢၼ်ၼၼ်ႉဢၼ်ၼႆႉ ပဵၼ်ၸၼ်ႉၼၼ်ႉၸၼ်ႉၼႆႉ ႁဵတ်းၼႆၼေႃႈ။ ၵူႈၼႃႈၵၢၼ်ၵေႃႈ ပဵၼ်ၵၢၼ်တီႈဢၼ်မီးၵုင်ႇသိၵ်ႉၶႃႇမိူၼ်ၵၼ်ၼႆဢေႃႈ။ ၵွပ်ႈၼၼ်လႄႈ ၵူႈမိူဝ်ႈၵူႈဝၼ်းၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းၼႃႈၵၢၼ်တၢင်းငၢၼ်းဢီႈသင်ဝႆႉၵေႃႈ ႁႂ်ႈႁဝ်းၶႃႈၽူမ်ႇၸႂ်ၶႃႈလႃႈၼေႃႈ။ ပေႃးဝႃႈပဵၼ်ၵၢၼ်တီႈထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ထုၵ်ႇမႅၼ်ႈၸွမ်းၼင်ႇသိၼ်ထမ်းယူႇ ဢၼ်ဝႃႈၼၼ်ႉတႄႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။